မႂ်ႇသုင်ၶႃႈ လူႇတီႈၶွင်ၼၢင်းၼၢင်းဢေႇၵေႃႈ ယိၼ်းၸူမ်းႁပ်ႉတွၼ်ႈၵုင်ႇၵွင်ႈၶႃႈ။ ပိုၼ်းလုင်းဢေႃးၸေႇယႃႉ ဝဵင်းသီႇပေႃႉၶႃႈၼႃႇ။ ဢၼ်ပဵၼ်ၵေႃႉတႄႇႁႅၵ်ႈ ပုင်သွၼ်ႁႂ်ႈပဵၼ်မႃးၸၢတ်ႈသႅင်းတႆးၼႆႉၶႃႈၼေႃႈ။ တွၼ်ႈ 3 ၶႃႈၼႃႇ ႁဝ်းၶႃႈမႃးတေႃႇၵၼ်ၵႂႃႇၶႃႈၼေႃႈ သိုပ်ႇၵၼ်ၵႂႃႇ။ တွၼ်ႈ 2 ၼႆႉၶႃႈ လႆႈလူထိုင် ဢၼ်လုင်းဢေႃးၸေႇယႃႉႁဝ်းၶႃႈ ၵႂႃႇႁူပ်ႉထူပ်းၵၼ်တင်း ဢၼ်ပဵၼ်ၼွင်ႉၸၢႆးၸဝ်ႈၾႃႉသီႇပေႃႉၶႃႈၼႃႇ ဢၼ်ႁွင်ႉဝႃႈၶုၼ်တႃႇၼႆႉၶႃႈၼေႃႈ ပဵၼ်ၼွင်ႉၸၢႆးၸဝ်ႈၾႃႉၶုၼ်ၶႄႇသီႇပေႃႉၼႆႉၶႃႈၼႃႇ။ မၼ်းပဵၼ်ၵူၼ်းဢွင်ႇၸၼ်ႉ 10 ယၢမ်ႈၸွမ်းၸၢတ်ႈၺႃးဢေးၸႅင်ႇ ၸၢတ်ႈမၢၼ်ႈမႃးလႄႈ သြႃႇဢေႃးၸေႇယႃႉ ၸင်ႇၵႂႃႇယွၼ်းတၢင်းၸွႆႈထႅမ်မၼ်းသေ ပိုင်ႈဢိင်ႁႂ်ႈမၼ်းၽိုၵ်းသေတလေႃးၾႅပ်ႉ ႁႂ်ႈဢွၵ်ႇသဵင်တႆးယဝ်ႉ မၼ်းၵေႃႈၶတ်းၸႂ်ၸၢမ်းတူၺ်းလႄႈ ၸင်ႇဢွၵ်ႇမႃးသဵင်လွင်ႈၶူင်းၵႂၢမ်းတႆးယဝ်ႉၼႆၶႃႈ။ ၶဝ်ၸဝ်ႈဢဝ်မၼ်းႁဵတ်းၵူၼ်းလူင်ၽၢႆႇႁႆႇတိုင်ႈသေ ယွၼ်းတၢင်းၶႂ်ႈၸႂ်တီႈမၼ်းၵူႈပိူင်ပိူင်ယူႇ။ ဢၢႆႈၵေႃႉၼွၵ်ႈၵၢတ်ႇသမ်ႉ မေႃသေတလေႃးမၢၵ်ႇဢုၼ်တႆးမိူဝ်ႈၵွၼ်ႇဝႆႉလႄႈ လုင်းဢေႃးၸေႇယႃႉ ၸင်ႇၸႂ်ႉမၼ်းဢဝ်တလေႃးၾႅပ်ႉသေ ၵႂႃႇႁဵၼ်းဢဝ်တီႈၶုၼ်တႃႇ ၼႆၵေႃႈ ၶႃႈၶႂ်ႈႁၼ်တလေႃးဢၼ်ဢဝ်မၢၵ်ႇဢုၼ်တႆးမိူဝ်ႈၵွၼ်ႇႁဵတ်းဝႆႉၼႆႉ ၸွင်ႇတိုၵ်ႉမီးၼႆၶႃႈၼႃႇ။ သင်ၸိူဝ်ႉဝႃႈမီးၼႆၵေႃႈ ပိုင်ႈဢိင်ယႂ်ႇယႂ်ႇၼမ်ၼမ် သူင်ႇၶေႃႈမုၼ်းမၼ်းမႃးပၼ်ၽွင်ႈၶႃႈၼေႃႈ။ ႁဵတ်းၼၼ်သေ ဢၢႆႈၵေႃႉၵေႃႈ မေႃသေတလေႃးမႃးသေ ဢွၵ်ႇသဵင်တလေႃးတႆးမႃးယဝ်ႉ ၼိုင်ႈ ၵႂၢမ်းမၢၵ်ႇလၢမ်ႇမိူင်းတႆး၊ သွင် ၶိုၼ်ႈယႂ်ႇမႂ်ႇသုင်မိူင်းတႆး၊ သၢမ် တၢင်းသူတၢင်းႁဝ်း၊ သီႇ ဢွင်ႇယႃႇဢွင်ႇၵျွင်း။ ၵႂၢမ်းသီႇႁူဝ်ၼႆႉ ဢၢႆႈၵေႃႉပဵၼ်မေႃငဝ်ႈမိုဝ်းတလေႃးတႆးသေ သေၼႄပိူၼ်ႈဢွၼ်တၢင်းယဝ်ႉ။ ၶၢဝ်းတၢင်းၸၢတ်ႈသႅင်းၶဝ် လႆႈမႃး 3 ပီယဝ်ႉသေတႃႉ ႁႃၼၢင်းသႅင်း ၼၢင်းသမ်ႇမိင်းၵေႃႈ ပႆႇလႆႈဝႃႈၼႆၶႃႈ။ ၵမ်ႈၽွင်ႈ လုၵ်ႈယိင်းၶဝ် ၶႂ်ႈႁဵတ်းသေတႃႉ ဢူႈမႄႈၶဝ် ဢမ်ႇၽွမ်ႉသေ သမ်ႉၵွႆလၢတ်ႈဝႃႈ ပေႃးႁဵတ်းၼၢင်းသႅင်း ပဵၼ်မႄႈၵူၼ်းယွၼ်းလူင်ယဝ်ႉ၊ ဢေႃးၸေႇယႃႉ ႁဵတ်းၼႆႉ ပဵၼ်ၶိူဝ်းၵူၼ်းယွၼ်းလူင် ၼႆၵွၼ်ႇယဝ်ႉ။ ပိူၼ်ႈၶႂ်ႈဝႃႈႁိုဝ်ၵေႃႈဝႃႈ လုင်းဢေႃးၸေႇယႃႉတႄႉၵေႃႈ တိုၼ်းဢမ်ႇၽႃႈပႅတ်ႈယိူင်းမၢႆမၼ်းလႃးလႃး ဝႃႈၼႆၶႃႈ။ ထိုင်မႃးတွၼ်ႈႁူပ်ႉထူပ်းၵၼ်တင်း ၸဝ်ႈၾႃႉ ၸဝ်ႈၵျႃႇသႅင် ဝဵင်းသီႇပေႃႉ တင်းလုင်းဢေႃးၸေႇယႃႉႁဝ်းၶႃႈ ထူပ်းၵၼ်ၼႆၶႃႈၼႃႇ။ ထိုင်မႃးပီၵေႃးသႃႇ 1384 ပီၶရိတ်ႉ 1946 လိူၼ်ၾႅပ်ႉဝႃႇရီႇ ၽွင်းႁဵတ်းပၢင်ၵုမ်လူင် ပၢင်လူင်ပွၵ်ႈထီႉၼိုင်ႈ ပုၼ်ႈတႃႇတေလိူၵ်ႈတင်ႈၸဝ်ႈၾႃႉသီႇပေႃႉၼၼ်ႉ တေလႆႈႁႂ်ႈၵူၼ်းမိူင်းသၢမ်ၵေႃႉ ႁဵတ်းလိၵ်ႈလၢႆးၵမ်ႉထႅမ်တၢင်ႇပၼ်ၼႆလႄႈ ၸဝ်ႈၵျႃႇသႅင်သီႇပေႃႉ ၸင်ႇႁႂ်ႈလုင်းႁဵင်ထႃးမိူင်းၶိူဝ်း လုင်းပွႆးၸႃးလူး ပွၵ်ႉၸၢင်ႈၶမ်းသီႇပေႃႉ လုင်းဢေႃးၸေႇယႃႉ ပွၵ်ႉၸၢင်ႈၶမ်းသီႇပေႃႉ ႁဵတ်းလိၵ်ႈၵမ်ႉထႅမ်ပၼ်မၼ်းၸဝ်ႈယဝ်ႉ။ ပေႃးဝႃႈၸဝ်ႈၵျႃႇသႅင်ၶိုၼ်ႈပဵၼ်ၸဝ်ႈၾႃႉယဝ်ႉၵေႃႈ ၵွပ်ႈဢမ်ႇလိုမ်းၵုင်ႇၶဝ်သၢမ်ၵေႃႉလႄႈ ၸင်ႇဢဝ်လုင်းၶုၼ်ထႃးပဵၼ်ၼႄပႅင်ႇဢုၵ်ႉၵထ ပၼ်ပွႆးၸႃးလူးပဵၼ် ၽုၺ်ႇႁူင်းငဝ်းတူင်ႉၼႆၶႃႈၼႃႇ။ ၸဝ်ႈၵျႃႇသႅင် ၸင်ႇႁွင်ႉထၢမ်လုင်းဢေႃးၸေႇယႃႉ လုင်းဢေႃးႁဝ်းလူဝ်ႇသင် ၶႂ်ႈႁဵတ်းသင်။ ၽွင်းၼၼ်ႉပဵၼ်ၽွင်းပိူၼ်ႈမႃးယွၼ်းၼႃႈၵၢၼ် တႃႇတေလႆႈပဵၼ်ပူႇၵၢင်ႉပူႇႁဵင်ပူႇသိုင်ႇၸိူဝ်းၼၼ်ႉသေတႃႉ သင်ဝႃႈလုင်းဢေႃးၸေႇယႃႉ ယွၼ်းၶႂ်ႈႁဵတ်းပူႇႁဵင်ၼႆၵေႃႈ ႁူႉတေႃႇတေပၼ်ၵမ်းလဵဝ်ယူႇ။ ၵူၺ်းၵႃႈ ၵၢင်ၸႂ်လုင်းဢေႃးၸေႇယႃႉၼႆႉ သမ်ႉၶႂ်ႈပိုင်ႈႁူမ်ႈၽူၺ်းလီသေ တင်ႈၸၢတ်ႈသႅင်းၽိင်ႈငႄႈတႆးလႄႈ မၼ်းၸင်ႇဝႃႈ ၼေႃႈ တီႈၶႃႈ ၶႃႈၸဝ်ႈ ၵၢၼ်တၢင်ႇၸိူဝ်ႉတၢင်ႇမဵဝ်းတႄႉ ဢမ်ႇလူဝ်ႇသင်ၶႃႈ။ ၵူၺ်းၵႃႈ ၶႃႈၸဝ်ႈၶႂ်ႈႁဵတ်းၵၢၼ်ယဵၼ်ႇငႄႈ လွင်ႈႁႆႇ လွင်ႈတွႆႇ လွင်ႈၵႃႈ လွင်ႈမႅပ်ႈတႆးႁဝ်း ၶႂ်ႈႁႂ်ႈပဵၼ်သႅင်းတႆးၵူၺ်းၶႃႈယဝ်ႉ။ ၵွပ်ႈၼႆ ၶႂ်ႈႁႂ်ႈၸဝ်ႈႁဝ်းပၼ်ႁႅင်းယူႇၶႃႈ။ ၸဝ်ႈၾၢင်ႉၸင်ႇဢၢမ်းသေၵေႃႈ ၸၢတ်ႈသႅင်းတႆးၼႆႁႃႉ ႁဝ်းဢမ်ႇပႆႇတွၼ်ႉယၢမ်ႈငိၼ်းသေပွၵ်ႈ။ လုင်းဢေႃးၸေႇယႃႉၵေႃႈ ၸင်ႇလဝ်ႈလၢတ်ႈၼႄၸဝ်ႈၾႃႉ ႁႂ်ႈႁူႉပွင်ႇလွင်ႈမၼ်းလီလီသေ ၸဝ်ႈၾႃႉၵျႃႇသႅင် ၸင်ႇပွင်ႇၸႂ်သေထၢမ်ဝႃႈ တႃႇတေတႄႇတင်ႈၸၢတ်ႈသႅင်းတႆးၼၼ်ႉ လုင်းႁဝ်းလူဝ်ႇငိုၼ်းၵမ်ႉထႅမ်ၵႃႈႁိုဝ်။ လုင်းဢေႃးၸေႇယႃႉ ၸင်ႇမႃးၼပ်ႉသွၼ်ႇၼႄၵူႈလွင်ႈလွင်ႈသေ လူဝ်ႇမွၵ်ႈ 1000 ၶႃႈဢေႃႈ။ ၸဝ်ႈၵျႃႇသႅင်ၵေႃႈ ၸင်ႇတႅမ်ႈလိၵ်ႈပၼ်သေ ႁႂ်ႈၵႂႃႇဢဝ်တီႈၶိင်းတွင်းဝုၼ်ႇ လူဝ်ႇသင်ထႅင်ႈၵေႃႈ ႁႂ်ႈလၢတ်ႈၶိင်းတွင်းဝုၼ်ႇၼႆယဝ်ႉ။ ငိုၼ်းဢၼ်လႆႈမႃး 1000 ၼၼ်ႉ ၸင်ႇသိုဝ်ႉဢဝ်ၵွင်မွင်းသိူင်း 500 ၵျၢပ်ႈယဝ်ႉ။ ဝၢႆးၼၼ်ႉ ၸင်ႇၵႂႃႇႁႃတူၺ်းၼၢင်းယိင်းၵေႃႉတေႁဵတ်းၼၢင်းသမီးတႆး ၸင်ႇၵႂႃႇလႆႈၼၢင်းမုင်ႉလႄႈၼၢင်းယိင်းၸၢမ်ႇ ဢိၵ်ႇသမ်ႉဢဝ်ၸၢႆးသမႃႇဝႃႇယႃႇမလႄႈၼၢင်းတၢၼ်းယူဝ်ႇ ႁဵတ်းၵိင်ႇၼရႃႇလႄႈၵိင်ႇၼရီႇယဝ်ႉ ဝႃႈၼႆၶႃႈ။ တၢင်းၵႃႈတႆးၶိုၼ်ႈၵႃႈၼႂ်းၶဵင်ႇၼႆၶႃႈၼႃႇ။ ထိုင်မႃးတွၼ်ႈၼႆႉ ၵႃႈၵွၼ်ႇတွၼ်းဢွၼ်ၼႆႉ ဢၼ်ပဵၼ်ယဵၼ်ႇငႄႈတႆးႁဝ်း ၸိူဝ်းပဵၼ်ၼူၵ်ႉတူဝ်း ၵိင်ႇၼရႃႇ ၵိင်ႇၼရီႇ လွင်ႈၵႃႈလဵၼ်းၵႃႈလၢႆးၸိူဝ်းၼႆႉ ဢမ်ႇတွၼ်ႉလႆႈၶိုၼ်ႈၵႃႈၼိူဝ်ၶဵင်ႇသေပွၵ်ႈ ၵူၺ်းလႆႈယူႇၼိူဝ်လိၼ် ပၼႃႈတေႃႇမေႃႈၸဝ်ႈၾႃႉသေ ၵႃႈၼိူဝ်လိၼ်တီႈတႅမ်ႇၵူၺ်း။ လုင်းဢေႃးၸေႇယႃႉ ၸင်ႇၵႂႃႇလၢတ်ႈၼႄတီႈၸဝ်ႈၾႃႉ ၼေႃႈ တီႈၶႃႈၸဝ်ႈ လွင်ႈတၢင်းယဵၼ်ႇငႄႈတႆးႁဝ်း သမ်ႉၵူၺ်းလႆႈၵႃႈၼိူဝ်လိၼ် တူၵ်းတႃႇၸၢတ်ႈသႅင်းမၢၼ်ႈဢဝ်မႃးမိူင်း ဢၼ်မႃးမိူင်းႁဝ်းၼၼ်ႉ သမ်ႉလႆႈၵႃႈၼိူဝ်ၶဵင်ႇ ႁႂ်ႈႁဝ်းၵေႃႈလႆႈၶိုၼ်ႈၵႃႈၼိူဝ်ၶဵင်ႇသေၵမ်းၼႆလႄႈ ၸဝ်ႈၾႃႉၵေႃႈၸင်ႇပၼ်ၶႂၢင်ႉ။ ထိုင်မႃးမိူဝ်ႈပီ 1309 လိူၼ် 12 မႂ်ႇ 14 ၶမ်ႈလႄႈ 15 ၶမ်ႈ ပဵၼ်လိူၼ် 12 မူၼ်း ပွႆးၵၼ်ႇတေႃးၸဝ်ႈၾႃႉၼၼ်ႉ ၵွပ်ႈပိူဝ်ႈလုင်းဢေႃးၸေႇယႃႉတုၵ်းယွၼ်းလႄႈ ယဵၼ်ႇငႄႈတႆး တၢင်းၵႃႈတႆး ဢၼ်ပဵၼ်ၵႃႈၼူၵ်ႉၵႃႈတူဝ်း ၵႃႈၵိင်ႇၼရႃႇ ၵႃႈလၢႆးၸိူဝ်းၼၼ်ႉ ၸင်ႇလႆႈၶိုၼ်ႈၵႃႈၼိူဝ်ၶဵင်ႇၸၢတ်ႈယဝ်ႉ။ ၵပ်းၵၢႆႇလူၺ်ႈလွင်ႈၼႆႉ ၼႂ်းပပ်ႉမၢႆတွင်း လုင်းဢေႃးၸေႇယႃႉ ၼႃႈလိၵ်ႈ 12 ၼၼ်ႉ တႅမ်ႈဝႆႉဝႃႈ မိူဝ်ႈၼၼ်ႉ ဢၼ်ပဵၼ်ယဵၼ်ႇငႄႈတႆးႁဝ်း ၼူၵ်ႉတူၵ်းၵိၼ်ႇၼရႃႇ ၵႃႈလိၼ်းၵႃႈလၢႆးယူႇၼိူဝ်လိၼ် ပၼႃႇႁေႃတေႃႇမေႃႈၸဝ်ႈၾႃႉၼၼ်ႉ ႁႃးၸင်ႇႁွင်ႉဢဝ်ၶဝ်ၶိုၼ်ႈၵႃႈၼိူဝ်ၶဵင်ႇ ၸိူင်ႉၼင်ႇၸၢတ်ႈမၢၼ်ႈပဵၼ် ၶူင်ႇႁၢၼ်ႉသုင်သုင်ၼၼ်ႉယဝ်ႉ။ ယၢမ်းမိူဝ်ႈဝၼ်း 1309 ၼီႈ လိူၼ် 12 မႂ်ႇ 14 ၶမ်ႈ 15 ၶမ်ႈ လွင်ႈႁႆႇလွင်ႈၵႃႈတႆးႁဝ်း ၶိုၼ်ႈယႂ်ႇမႂ်ႇသုင်မႃး ၼႄႈၼႅတ်ႈ မိူဝ်ႈဝၼ်းၼႆႉယဝ်ႉ ဝႃႈၼႆၶႃႈ။ ၼင်ႇၼႆလႄႈ ဝၼ်းလိူၼ် 12 မူၼ်းၼႆႉ လုင်းဢေႃးၸေႇယႃႉ ဢဝ်လွင်ႈၵႃႈလွင်ႈႁႆႇတႆး ဢၼ်ၵႃႈႁႆႇယူႇတီႈၼိူဝ်လိၼ်ၼၼ်ႉ ၶိုၼ်ႈၽႅဝ်ၼိူဝ်ၶဵင်ႇသုင်လႄႈ ပဵၼ်ၼမိတ်ႈလီ လွင်ႈၸၢတ်ႈသႅင်းတႆး ၶိုၼ်ႈယႂ်ႇမႂ်ႇသုင်လႄႈ ဝၼ်းလိူၼ် 12 ၼႆႉ ထုၵ်ႇလီမၵ်းမၼ်ႈပဵၼ်ဝၼ်းယဵၼ်ႇငႄႈၸၢတ်ႈသႅင်းတႆးယူႇယဝ်ႉ။ ထိုင်မႃးလိူၼ် 4 ပွႆးပေႃႇၸူႇ လိူၼ် 4 ပွႆးမေႃႇၵိူဝ်ၶႃႈၼႃႇ ၸဝ်ႈၾႃႉသမ်ႉ ပူင်ဢမိင်ႉပၼ်ႁႂ်ႈႁဵတ်းၵႃႈပွႆးမၢၼ်ႈၼိူဝ်ၶဵင်ႇၸၢတ်ႈတေႃႇမေႃႈလူင်ၼၼ်ႉ ၶၢဝ်းယၢမ်း 9 မူင်းတေႃႇ 12 မူင်းတဵင်ႈၶိုၼ်းယူႇယဝ်ႉ။ ပီႈၼွင်ႉတႆးႁဝ်းၵေႃႈ ဢွၼ်ၵၼ်ႁူႉႁၼ် မိုတ်ႈၵိုဝ်းၸၢတ်ႈတႆးမႃးယဝ်ႉလႄႈ ဢွၼ်ၵၼ်လူႁၼ်ပၼ်ႁႅင်းတႄႉတႄႉ။ ပေႃးဝႃႈ 12 မူင်းၸၢတ်ႈတႆးယဝ်ႉယဝ်ႉၼႆ တူၵ်းတႃႇၸၢတ်ႈမၢၼ်ႈ တေသိုပ်ႇၼႄဝႃႈၼႆသေတႃႉ ၵူၼ်းတူၺ်းၸၢတ်ႈမၢၼ်ႈဢမ်ႇမီးယဝ်ႉ။ ထႅင်ႈဝၼ်းၼိုင်ႈ ၶိင်းတွင်းဝုၼ်ႇ ၸင်ႇႁဵတ်းပၼ်ၶဵင်ႇသႅင်းတႆး သုမ်ႉပၢၵ်ႇႁႅၼ်ဢွၼ်ႇၶေႃၶေႃသေ ၸင်ႇလႆႈၵႃႈၸၢတ်ႈသႅင်းတႆးၶေႃၶေႃ ၵူၼ်းမႃးတူၺ်းပေႃးတဵမ်ပၢင်ႇယဝ်ႉ။ ထိုင်မႃး 1310 ၼီႈ ၸဝ်ႈၾႃႉၸဝ်ႈၵျႃႇသႅင် ၵႂႃႇမိူင်းဢမေႇရိၵၢၼ်ႇသေ ၸင်ႇသင်ႇလၢတ်ႈဝႃႈ တႃႇၸၢတ်ႈသႅင်းတႆးၼၼ်ႉၼၼ်ႉ လုင်းဢေႃး လူဝ်ႇသင်ၵေႃႈ ၵႂႃႇၸူးတီႈၶိင်းတွင်းဝုၼ်ႇ တိၵ်းတိၵ်းတႃႉၼႆလႄႈ ထိုင်မႃးၼႃႈပွႆး လိူၼ် 12 ၽွင်း ၵႂႃႇၸူးတီႈၶိင်းတွင်းဝုၼ်ႇၼၼ်ႉ ၶိင်းတွင်းဝုၼ်ႇၸင်ႇဝႃႈ ၸၢတ်ႈသႅင်းလုင်းဢေႃးၼႆႉ ပႆႇပႃးဢၼ်ၵႃႈဢၼ်မႅၼ်ႈ ၸုင်ႇၸုင်ႇၸေႉၸေႉ ၸိူင်ႉၼင်ႇပိူၼ်ႈၵွၼ်ႇၵွပ်ႈၼႆ ႁႂ်ႈလိူဝ်ပၼ်ငိုၼ်းၼၼ်ႉတႄႉၵေႃႈ ဢမ်ႇပဵၼ်လႆႈ ၵူၺ်းတေပၼ် 500 ၵူၺ်းယဝ်ႉ။ လုင်းဢေႃးႁဝ်း တူၺ်းတူၺ်းသေ ႁဵတ်းၵၢၼ်ၵႂႃႇ ဝႃႈၼႆၶႃႈ။ မႃးထိုင်တွၼ်ႈ တွၵ်ႉၶႅင်ႈ တွၵ်ႉၶႅင်ႈ တွၵ်ႉၶႅင်ႈၶႅင်ႈ ၼႆၶႃႈၼႃႇ။ ဢၼ်ၼႆႉ ႁူဝ်ၶေႃႈၽူႈတႅမ်ႈလိၵ်ႈၶဝ်တႅမ်ႈဝႆႉၶႃႈၼႃႇ မိူၼ်ၸဝ်ႈဝႃႈၶႃႈ။ ဢၼ်ၼႆႉ လၢတ်ႈဢဝ်ႁင်းၵူၺ်းၶႃႈၼႃႇ။ ၶႃႈၵေႃႈ လူၸွမ်းဢၼ် ၽူႈၶူၼ်ႉၶႂႃႉတႅမ်ႈပိုၼ်းၶဝ်တႅမ်ႈဝႆႉၶႃႈၼေႃႈ။ ဝၢႆးသေပွႆးလိူၼ် 12 ယဝ်ႉ ၼင်ႇႁိုဝ်ၸၢတ်ႈသႅင်းတႆးတေၶိုၼ်ႈယႂ်ႇမႂ်ႇသုင် မီးၸေးမီးၸုင်ႇ ၸိူင်ႉၼင်ႇပိူၼ်ႈၼၼ်ႉ လုင်းဢေႃးၸင်ႇၶႆႈၸႂ်လၢႆၽၢႆႇ လၢႆၽၢႆႇလၢႆပႃႈသေ ႁွင်ႉဢဝ်လုၵ်ႈဢွၼ်ႇၶဝ်မႃးဢုပ်ႇၵုမ်ၵၼ်ယဝ်ႉ။ လုင်းဢေႃးၸေႇယႃႉၸင်ႇဝႃႈ လွင်ႈဝႃႈၸၢတ်ႈသႅင်းတႆးႁဝ်းၼႆႉ ပႆႇမီးလွင်ႈၵႃႈလွင်ႈမႅပ်ႈဢၼ်ၶိုတ်းပိူၼ်ႈ ပႆႇမီးၸေးၸုင်ႇမိူၼ်ပိူၼ်ႈလႄႈ ႁဝ်းၼႆႉၵေႃႈ လူဝ်ႇမီးသဵင်တွႆႇၸီးလႄႈဝႃႈ တွႆႇႁွၵ်ႈတွႆႇသႅင်ႇဢွၼ်ႇယဝ်ႉၼႆသေ လုင်းဢေႃးၸေႇယႃႉၸင်ႇႁွင်ႉ ၸင်ႇဢဝ်ႁွၵ်ႈလႄႈသႅင်ႇတွႆႇၼႄၶဝ် လွင်ႈၸီးလႄႈဝႃႈ ဢၼ်ဝႃႈ တွၵ်ႉၶႅင်ႈ တွၵ်ႉၶႅင်ႈ တွၵ်ႉၶႅင်ႈၶႅင်ႈၼၼ်ႉယဝ်ႉ။ ၶဝ်လႆႈငိၼ်းၼင်ႇၼၼ်ယဝ်ႉသေ ဢမ်ႇပေႃးထုၵ်ႇႁူၵမ်ႈၽွင်ႈဝႃႈ မိူၼ်သဵင်တွႆႇမၢၼ်ႈၵူၼ်းယွၼ်းဝႆႉၼႆသေ ဢွၼ်ၵၼ်ဢမ်ႇၽွမ်ႉလုင်းဢေႃးၸေႇယႃႉလႃးလႃး။ ၵူၺ်းၵႃႈ လုင်းဢေႃးၸေႇယႃႉၼႆႉ ပဵၼ်ၵူၼ်းႁၼ်ၵႆ ပဵၼ်ၵူၼ်းပႆၶၢဝ်းတၢင်းယၢဝ်းၵေႃႉၼိုင်ႈလႄႈ ၸိူဝ်းဢၼ်ပိူၼ်ႈဢမ်ႇလႆႈၸႂ်ၼၼ်ႉ မၼ်းဢမ်ႇဝႃႈသင်တီႈၶဝ် ၸွမ်းၼင်ႇၵၢင်ၸႂ်ဢၼ်မၼ်းၶႂ်ႈႁဵတ်း ပဵၼ်ၼင်ႇႁိုဝ် ပိူၼ်ႈတေလႆႈၸႂ်မႃးၼၼ်ႉၵေႃႈ မၼ်းၸင်ႇတွႆႇသွၼ်လုၵ်ႈယိင်းဢွၼ်ႇမၼ်း ဢေးလဵၵ်ႉဢွၼ်ႇသေ သွင်ၶႃပေႃႈလုၵ်ႈ သွၼ်ၵၼ်ၵႃႈၵႃႈမႅပ်ႈမႅပ်ႈ ပဵၼ်ပွႆးႁင်းၶႃယူႇယဝ်ႉ ဝႃႈၼႆၶႃႈ။ ဝၢႆးၼၼ်ႉ ဢၢႆႈၵေႃးလူၺ်ႈ ၸင်ႇၶဝ်ႈၸႂ်သေ မႃးၽိုၵ်းၸွမ်းၶႃသွင်ၵေႃႉပေႃႈလုၵ်ႈ။ လုင်းဢေႃးၸေႇယႃႉ ၸင်ႇၸႂ်ႉမၼ်းၽိုၵ်းထူဝ်းတြေႃး ၼဵတ်းပႅၼ်ႇၸူႇ။ လုင်းဢေႃးၸင်ႇသွၼ်ပၼ်ၵႂၢမ်းတီႈၶႃသွင်ၵေႃႉ ၼိုင်ႈ တၢင်းသူတၢင်းႁဝ်း ပုင်ပဝ်ႇ ၽွမ်ႉၸွမ်းႁူမ်ႈလၢၼ်းထႅဝ်၊ သွင် ၶိုၼ်ႈယႂ်ႇမႂ်ႇသုင်မိူင်းတႆး ထီးႁႆးၵဝ်ႈၵူဝ်းၸေႃ၊ သၢမ် မိူဝ်ႈၼႆႉ လၢင်းၶျုၼ်ႇၸုၼ်ႇမႃႉ တၵ်းလႆႈၵႃႇရဝႃႉ မူပ်ႇၵူမ်ႈၵွမ်ႈႁူဝ်သူ လၢတ်ႈၽွႆးလွင်ႈပွႆးလူႇၵိၼ်တၢၼ်း သၢမ်ပုၵ်ႈၸိူဝ်းၼႆႉၶႃႈ။ ၵေႃႉပဵၼ်လုၵ်ႈယိင်းဢွၼ်ႇၼၢင်းလဵၵ်ႉၵေႃႈ လႆႈဢူမ်သူပ်းလီလီငၢမ်းငၢမ်း ႁဵတ်းၼၢင်းပွႆးဢူး ၼၢင်းၼမ်းၼႃႈ ဢွၵ်ႇၵႃႈဢွၼ်တၢင်းပိူၼ်ႈ ၸဵမ်မိူဝ်ႈဢႃႇယုမၼ်းၼၢင်းလႆႈ 3 ၶူပ်ႇပၢႆပၢႆ ဝႃႈၼႆၶႃႈ။ ၼၢင်းလဵၵ်ႉလုၵ်ႈယိင်း လုင်းဢေႃးၸေႇယႃႉၼႆႉ ပဵၼ်ၼၢင်းၼမ်းၼႃႈ ၼၢင်းပွႆးဢူး ၵေႃႉဢွၼ်တၢင်းသုတ်းပိူၼ်ႈ ဝႃႈၼႆၶႃႈ။ ဝၢႆးၼႆႉ ၸင်ႇလႆႈယိင်းဢွၼ်ႇထႅင်ႈၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းၸိင်ႇမေႃႇၵျူဝ်ႇ ပဵၼ်ၵူၼ်းဝၢၼ်ႈမေႃႇၵိူဝ်ၼႆၶႃႈၼႃႇ။ လႆႈမီးမႃးၼၢင်းၼမ်းၼႃႈဢွၼ်ႇသွင်ၵေႃႉ။ ဝၢႆးၼၼ်ႉ ၵူၼ်းၼႂ်းၸုမ်းၶဝ်ႈမႃးထႅင်ႈ သၢင်ႇယီႈမေႃႇၵျူဝ်ႇ ၵူၼ်းမေႃႇၵိူဝ်ၼမ်ၵျႃႉၶႃႈၼႃႇ တႄႇၸႃႉၸႃႉသႅင်းတႆးၼႆႉ ပီႈၼွင်ႉမေႃႇၵိူဝ်ၶဝ် ထုၵ်ႇလီယွင်ႈတၢင်ႇယေႃးမုၼ်ဝႆႉၼႆၶႃႈၼေႃႈ။ သၢင်ႇယီႈမေႃႇၵျူဝ်ႇ မေႃတြေႃး ပႅၼ်ႇၸူႇ သၢင်ႇယုၼ်ႉ တူၼ်ႈၶေႃႉ မေႃႇၸူႇ သၢင်ႇသူၺ်ႇ ၼွင်ႉသၢင်ႇယုၼ်ႉ ပဵၼ်ၸၢႆးသႅင်း ၼၢင်းလဵၵ်ႉ လုၵ်ႈလုင်းဢေႃး ၼၢင်းၼမ်းၼႃႈ ၼၢင်းၸိင်ႇမေႃႇၵိူဝ် ၼၢင်းၼမ်းၼႃႈ ၸုမ်းငဝ်ႈငႃႇသႅင်းတႆးၼႆႉ လွင်ႈတူဝ်ထူပ်းၵေႃႈၼမ်မႃး။ ၵူၼ်းပႃးဝႃႇသၼႃႇၶဝ် ၸိူဝ်းပဵၼ် ၸၢႆးယုၼ်ႉ ၸၢႆးသူၺ်ႇ ၸၢႆးသၢင်ႇယီႈ ၸၢႆးသၢင်ႇၵၢၼ်း မၢတ်ႈၼၢင်းဢိင်ႇ ၼၢင်းသႃႇ ပေႃႇၸူႇၶဝ်ၸိူဝ်းၼႆႉ ပေႃႇၸူႇၶဝ်ၸိူဝ်းၼႆႉ မႃးၶဝ်ႈၸုမ်းငဝ်ႈငႃႇသႅင်းတႆးထႅင်ႈယဝ်ႉ ဢၼ်ႁႆႇဢၼ်တွႆႇ ၸေႈၼွင် ပတြႃး မွင်းဝႅင်း ၵွင်း ယွၼ်းၼွမ်းၶႃႈ။ ၵွင်ႁႃႈလုၵ်ႈၸိူဝ်းၼႆႉၵေႃႈ ပဵၼ်ၸၢႆးၵေႃးလူၺ်ႈလႄႈ ၸၢႆးသၢင်ႇယီႈ မေႃဢွၼ်ႁူဝ် လူင်းလွင်းပိူင်သေ သိုပ်ႇသွၼ်ပၼ်ၵၼ်လႄႈ ၽႂ်ၽႂ်မၼ်းမၼ်း မေႃတႆႇ မေႃတွႆႇ မေႃႁွႆႇမႃး ၵႃႈၼင်ႇၸၢတ်ႈတႆးၼႆႉ ၵူၼ်းၼႂ်းၸုမ်းၶဝ်ၵေႃႈ ၵႃႈၸွမ်း ၵႂႃႇၸွမ်းၵႃးလူင် ၼိုင်ႈလမ်းတဵမ်ပိၵ်ႉ ၵူၼ်းမီးမွၵ်ႈ 30-40 ဢေႃႈၼႆၶႃႈ။ ၶႃႈတေယွၼ်းလိုဝ်ႈဝႆႉတီႈၼႆႈႁေ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉ။ ယိၼ်းၸူမ်းၵူႈၵေႃႉၶႃႈ။